ၼႂ်းၵၢင်လိူၼ်ၼူဝ်ႇဝႅမ်ႇပႃႇ ပီ 2024 ၼႆႉ သိုၵ်းထႆးၸီႉသင်ႇ ႁႂ်ႈတပ်ႉသိုၵ်းဝႃႉ ထွႆထွၼ်တပ်ႉပၢင်သဝ်း ၸွမ်းလႅၼ်လိၼ်ထႆးၼႆသေ သိုဝ်ႇၶၢဝ်ႇလၢႆတီႈ ဢွၵ်ႇဝႆႉ ၼႂ်းဝၼ်းထီႉ 21 လိူၼ်ၼူဝ်ႇဝႅမ်ႇပႃႇၼႆႉ။ ဢၼ်ႁႂ်ႈထွႆထွၼ်ၵေႃႈ မိူၼ်ၼင်ႇ တပ်ႉဢၼ်မီးတီႈ လွႆၼွင်လူင်၊ လွႆႁူဝ်မႃႉ ႁိမ်းမိူင်းပၢႆး ၸႄႈဝဵင်းမႄႈႁွင်ႈသွၼ် ၼႂ်းၸိုင်ႈထႆးၼႆၶႃႈ။ ယွၼ်ႉၼၼ် လွင်ႈၼႆႉ ႁဵတ်းႁႂ်ႈၶၢဝ်ႇလိုဝ်းဢွၵ်ႇလၢႆလွင်ႈ။ ၸိူဝ်းလၢတ်ႈဝႃႈ တေပဵၼ်ပၢင်တိုၵ်းၵၼ်ၵမ်းလဵဝ်ၼႆၵေႃႈမီး၊ ၸိူဝ်းလၢတ်ႈဝႃႈ တင်းသွင်ၾၢႆႇ ႁၢင်ႈႁႅၼ်းသိုၵ်း ၶဵင်ႈၶႅင်တေႃႇၵၼ်ဝႆႉၼႆၵေႃႈမီး။ ဢိင်ၼိူဝ်လွင်ႈၼႆႉ ၽူႈလဵပ်ႈႁဵၼ်းၵၢၼ်မိူင်းၵေႃႉၼိုင်ႈ လၢတ်ႈတီႈၸုမ်းၶၢဝ်ႇၽူႈတွႆႇႁွၵ်ႈဝႃႈ ၵွၼ်ႇၼႃႈၾၢႆႇသိုၵ်းထႆး ပႆႇၸီႉသင်ႇၼၼ်ႉ ၼႂ်းဝၼ်းထီႉ 18၊ 19 လိူၼ်ၼူဝ်ႇဝႅမ်ႇပႃႇ ပီ 2024 ၼႆႉ ၽူႈမီးၸၼ်ႉၼႂ်းၸုမ်း UWSA ႁူၵ်းၵေႃႉ ၼႂ်းၼႃႈတီႈ 171 လႄႈ သိုၵ်းထႆး သပႄႇသျႄႇၾူတ်ႉ ၽႃမိူင်း ၸတ်းပၢင်ႁူပ်ႉဢုပ်ႇဢူဝ်းၵၼ် တီႈၸႄႈဝဵင်းၵဵင်းမႂ်ႇ ၸိုင်ႈထႆး။ ဢုပ်ႇၵၼ်ၵဵဝ်ႇလူၺ်ႈႁူဝ်ၶေႃႈ တႃႇၽဵဝ်ႈမူၺ်ႉယႃႈမဝ်းၵမ် လၢတ်ႈပႃးလွင်ႈတပ်ႉပၢင်သဝ်းသိုၵ်းဝႃႉ ၸိူဝ်းယူႇၸွမ်းလႅၼ်လိၼ်ထႆး မိူၼ်ၼင်ႇ ၼႂ်းပိုၼ်ႉတီႈလွႆၼွင်လူင် လွႆႁူဝ်မႃႉ ဢၼ်တိတ်းၸပ်းၵၼ်တင်းမိူင်းပၢႆး ၸႄႈဝဵင်းမႄႈႁွင်ႈသွၼ် ၼႂ်းၸိုင်ႈထႆးၼၼ်ႉၼႆၶႃႈ။ ၵဵဝ်ႇလူၺ်ႈလွင်ႈၼႆႉ ဢူးၺီႇရၢၼ်း ၽူႈၶၢၼ်ပၢၵ်ႇ လႄႈ ၽူႈမီးပုၼ်ႈၽွၼ်းတီႈလုမ်းၵပ်းသၢၼ် လၢတ်ႈဝႃႈ ဢၼ်ၾၢႆႇထႆးႁႂ်ႈတပ်ႉသိုၵ်းဝႃႉၶဝ်ၶၢႆႉဢွၵ်ႇ တပ်ႉပၢင်သဝ်းတိတ်းၸပ်းလႅၼ်လိၼ်ထႆး ၵဝ်ႈဢွင်ႈတီႈ ဢၼ်ဝႃႈၼၼ်ႉ ပဵၼ်လွင်ႈတႄႉ။ ၵူၺ်းၵႃႈ လွင်ႈၶဝ်ၸီႉသင်ႇၼႆႉ မၼ်းတေဢမ်ႇယဝ်ႉတူဝ်ႈတီႈသိုၵ်းဝႃႉၵူၺ်း။ လွင်ႈၼႆႉ ၸိုင်ႈမိူင်းတေႃႇၸိုင်ႈမိူင်း တေလႆႈဢုပ်ႇဢူဝ်းၵၼ်။ ပၼ်ႁႃၼႆႉၵေႃႈ လႆႈပွင်ႇၶၢဝ်ႇၸူးၸၼ်ႉၸိုင်ႈမိူင်းဝႆႉ။ လႆႈႁူႉဝႃႈ ၾၢႆႇသိုၵ်းထႆးတႄႉ ထႅမ်ႁႅင်းသိုၵ်းဝႆႉယဝ်ႉသေတႃႉ ၾၢႆႇတပ်ႉသိုၵ်းဝႃႉတႄႉ ပႆႇမီးလွင်ႈလႅၵ်ႈလၢႆႈသင် တိုၵ်ႉယူႇမိူၼ်ၵဝ်ႇၵူၺ်းၼႆၶႃႈ။ လွင်ႈၼႆႉ ၾၢႆႇသိုၵ်းထႆးၵေႃႈလၢတ်ႈဝႃႈ ယွၼ်ႉၾၢႆႇသိုဝ်ႇၶၢဝ်ႇထႆးၶဝ် မႄႈၶႂၢၵ်ႈတႅမ်ႈဝႆႉလႄႈ ႁဵတ်းႁႂ်ႈၵူၼ်းမိူင်းၶဝ်တူၵ်းၸႂ်။ ၾၢႆႇသိုၵ်းထႆးၵေႃႈ ဢမ်ႇလႆႈထႅမ်ႁႅင်းသိုၵ်း၊ ငဝ်းလၢႆးၼႂ်းပိုၼ်ႉတီႈၵေႃႈ တိုၵ်ႉမိူၼ်ၵဝ်ႇၵူၺ်းၼႆၶႃႈ။ ၵဵဝ်ႇလူၺ်ႈပၼ်ႁႃၸွမ်းလႅၼ်လိၼ်ၼႆႉသေ မိူဝ်ႈပူၼ်ႉမႃး ၾၢႆႇသိုၵ်းထႆး ယၢမ်ႈႁွတ်ႈထိုင်တီႈဝဵင်းၼေႇပျီႇတေႃႇသေ ဢုပ်ႇဢူဝ်းၸွမ်းသိုၵ်းမၢၼ်ႈ။ သိုၵ်းမၢၼ်ႈသမ်ႉဝႃႈ တေလႆႈဢုပ်ႇဢူဝ်းၸွမ်းသိုၵ်းဝႃႉ။ ပေႃးမႃးဢုပ်ႇသမ်ႉ ၾၢႆႇသိုၵ်းဝႃႉၵေႃႈ ယွၼ်ႉဢမ်ႇၸႂ်ႈလူင်ပွင်ၸိုင်ႈလႄႈ လီဢုပ်ႇဢူဝ်းတူၵ်းလူင်းၸွမ်းသိုၵ်းမၢၼ်ႈၼႆ ပၼ်ႇၵႂႃႇပၼ်ႇမႃး ဢမ်ႇယဝ်ႉဢမ်ႇတူဝ်ႈ တေႃႇထိုင်ဝၼ်းမိူဝ်ႈၼႆႉလႄႈ ပၼ်ႁႃၸွင်ႇပဵၼ်မႃး ၶိူဝ်းၶိူဝ်းယႂ်ႇယႂ်ႇၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈဢေႃႈ။ ႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။